မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉ FC ၽူႈပၼ်ႁႅင်းၶၢဝ်ႇ ၸၢႆးဝၼ်း ၶျွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈၼၼ်ႉၼႃႇၶႃႈၼေႃႈ။ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 13 လိူၼ်ထူၼ်ႈ 8 2026 ၼၼ်ႉၼႃႇၶႃႈၼေႃႈ။ မႃးႁူပ်ႉထူပ်းၵၼ်တင်းၶႃႈႁဝ်းထႅင်ႈၵမ်းၼိုင်ႈၼႃႇၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် FC ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃးၼႃႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇ ၵူႈတွၼ်ႈၵူႈလွင်ႈ တေလႆႈဢဝ်ႁူဝ်ၶေႃႈၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်း ငဝ်းလၢႆးၼွၵ်ႈမိူင်းၼၼ်ႉၼႃႇၶႃႈၼေႃႈ။ တေလႆႈမႃးၽၢၵ်ႇတွၼ်ႈ ပွင်ႇလႅင်းၸႅင်ႈထိုင်ၼႃႇၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်း ၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉၼႃႇၶႃႈၼႃႇ မႃးပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းသေ ႁႂ်ႈပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ်ၵူႈပႃး ၽူႈတီႈပၼ်ဢဵၼ်ပၼ်ႁႅင်းၶႃႈႁဝ်းလႄႈ ၽူႈတီႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼႃႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးတေႃႉတႆႇပိုၼ်ၽၢဝ်ႇ လူၺ်ႈလွင်ႈၵွင်တပ်ႉဢဵၼ်ႁႅင်းႁူးတီးၼႃႇၶႃႈၼႃႇ။ ၵွင်တပ်ႉဢဵၼ်ႁႅင်းႁူးတီးၼႆႉ လႆႈမီးၵၢၼ်ၸႂ်ႉတရူၼ်း ၼၼ်ႉၵေႃႈ ขีปนาวุธ ၼႃႇၶႃႈၼေႃႈ လႆႈယိုဝ်းၶဝ်ႈသႂ်ႇႁိူဝ်းထႅင်ႈၼႃႇၶႃႈၼေႃႈ။ ႁိူဝ်းတီႈဢၼ်လႅၼ်ႈယူႇၼႂ်းၼမ်ႉပၢင်ႇလၢႆႇၼႃႇၶႃႈၼေႃႈ ၼမ်ႉပၢင်ႇလၢႆႇ ထၼေးလႅင် တီႈဝႃႈၼၼ်ႉၶႃႈၼေႃႈ ၼမ်ႉပၢင်ႇလၢႆႇလႅင်ၼႃႇၶႃႈ တီႈဢၼ်ယူႇတၢင်းမိူင်းၸပ်းၵၼ်တင်းမိူင်းယေးမဵၼ်းလႄႈ တင်းမိူင်းသႃႇဢူႇဢႃႇရေႇပီးယႃးၼႃႇၶႃႈၼေႃႈ။ လႆႈမီး လႆႈၺႃး ႁူးတီးၼႃႇၶႃႈၼေႃႈ ၵွင်တပ်ႉႁူးတီးၼႆႉ လႆႈၸႂ်ႉ ขีปนาวุธ ယိုဝ်းထလူမ်ႇၶဝ်ႈသႂ်ႇၼႃႇၶႃႈၼေႃႈ။ ၵွပ်ႈၼႆသေလႄႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇငၢဝ်း ငဝ်းလၢႆးၼွၵ်ႈမိူင်းၼႃႇၶႃႈၼေႃႈ ၶႃႈႁဝ်းၵေႃႈလႆႈဢဝ်မႃးဢၢၼ်ႇတေႃႉတႆႇပိုၼ်ၽၢဝ်ႇပၼ်ၼႃႇၶႃႈၼေႃႈ ပဵၼ်ၶၢဝ်ႇတီႈဢၼ် ပၢင်တိုၵ်းသုၵ်ႉယုင်ႈၵၼ်ယူႇၼႂ်းၼမ်ႉပၢင်ႇလၢႆႇၼၼ်ႉၼႃႇၶႃႈၼေႃႈ။ ပၢင်တိုၵ်းၵမ်းၼႆႉၵေႃႈ တီႈဢၼ် ၵွင်တပ်ႉဢဵၼ်ႁႅင်းႁူးတီး လႆႈထလူမ်ႇၶဝ်ႈသႂ်ႇၼႆႉၵေႃႈ မီးယူႇတီႈ ၽူႈဢၼ်ယူႇၼႂ်းႁိူဝ်းၼႃႇၶႃႈၼေႃႈ ၽူႈဢၼ်ယူႇၼႂ်းႁိူဝ်း ႁိမ်ၵႃး ပႃးတင်းၸဝ်ႈၼႃႈတီႈ ဢၼ်တီႈၶဝ်မႃးၸွႆႈၼၼ်ႉၼႃႇၶႃႈၼေႃႈ ႁဵတ်းႁႂ်ႈ ၵူၼ်းဢၼ်ယူႇၼႂ်းႁိူဝ်းၼႃႇၶႃႈၼေႃႈ လႆႈလူႉသဵင်ႈသၢႆၸႂ်ၵႂႃႇတႃႇသီႇၵေႃႉၼႃႇၶႃႈၼေႃႈ။ လိူဝ်သေၼၼ်ႉ ႁိမ်ၵႃးမီးထႅင်ႈ ဢၼ်ပဵၼ်ၽၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ဢၼ်တေတိုၵ်ႉတေၶဝ်ႈၵႂႃႇၸွႆႈၼၼ်ႉၵေႃႈ ၺႃးယိုဝ်းၶဝ်ႈသႂ်ႇထႅင်ႈၼႃႇၶႃႈၼေႃႈ။ ပတ်ႉပၼ်ႁၢႆၵွႆၸွမ်းၵၼ်မူတ်းၶႃႈၼေႃႈ တႃႇႁူၵ်းၵေႃႉၼႃႇၶႃႈၼေႃႈ။ လႆႈဝႃႈပဵၼ်ဢၼ်ယိုဝ်းၵၼ်ႁၢဝ်ႈႁႅင်းဝႆႉၼႃႇၶႃႈၼေႃႈ။ ႁိူဝ်းၼႆႉၵေႃႈ လႆႈလုၵ်ႉတီႈတၢင်းယေးမဵၼ်းၼၼ်ႉၵေႃႈ ဢၼ်တိုၵ်ႉတေလႅၼ်ႈၵႂႃႇတၢင်းမိူင်းသႃႇဢူႇဢႃႇရေႇပီးယႃးၼၼ်ႉၵေႃႈ ႁိူဝ်းၼႆႉပဵၼ်ႁိူဝ်းတီႈႁွင်ႉဝႃႈ ႁႃးမႃး မၼ်းပဵၼ်ႁိူဝ်းတီႈဢၼ် ထူင်းဢၼ်တိတ်း ထူင်းၸိူဝ်ႉၸၢတ်ႈၼႃႇၶႃႈၼေႃႈ ထူင်းၸၢတ်ႈဢီးယိပ်ႉၼႃႇၶႃႈၼေႃႈ ထူင်းၸၢတ်ႈဢီးယိပ်ႉ ၼၼ်ႉၵေႃႈ ၼႂ်းၵၢင်ၼမ်ႉ မႄႈၼမ်ႉပၢင်ႇလၢႆႇ ၸွင်ႈၶႅပ်ႈၼႃႇၶႃႈၼေႃႈ ဘတ်ႉမၼ်းဢႄးလႅပ်ႉၼႃႇၶႃႈၼေႃႈ ဢၼ်ၼႆႉပဵၼ်တီႈၼႂ်းၼမ်ႉပၢင်ႇလၢႆႇၼႃႇၶႃႈၼေႃႈ တီႈၸွင်ႈၶႅပ်ႈၼႃႇၶႃႈၼေႃႈ ႁဵတ်းႁႂ်ႈၸဝ်ႈၼႃႈတီႈ ဢၼ်ၵႂႃႇၸွႆႈလိူဝ်ၼၼ်ႉၵေႃႈ ၺႃးယိုဝ်းသႂ်ႇထႅင်ႈ ဢၼ်ယူႇၼႂ်းႁိူဝ်းၼၼ်ႉၵေႃႈ ၺႃးယိုဝ်းထႅင်ႈ ႁူမ်ႈၵၼ်တင်းမူတ်းၵေႃႈ လႆႈမီးၵၢၼ်လူႉသဵင်ႈသၢႆၸႂ်ၵႂႃႇ ၼႂ်းပၢင်တိုၵ်းၼႆႉ မႅၼ်ႈယူႇတီႈႁူၵ်းၵေႃႉၼႃႇၶႃႈၼေႃႈ။ မႅၼ်ႈယူႇတီႈႁူၵ်းၵေႃႉၼႆႉၵေႃႈ လႆႈဝႃႈ တင်ႈတႄႇပဵၼ်ပၢင်တိုၵ်းၵၼ်မႃး တင်းဢၼ်ပဵၼ်သႃႇဢူႇဢႃႇရေႇပီးယႃး လႄႈတင်းႁူးတီးၼႃႇၶႃႈၼေႃႈ တီႈဢၼ်မီးတင်းမိူင်းယေးမဵၼ်း ဢၼ်ၼမ်ႉပၢင်ႇလၢႆႇၸပ်းၵၼ်ၼၼ်ႉၼႃႇၶႃႈၼေႃႈ ႁႅင်းလႆႈဝႃႈ ႁိူဝ်းၼႆႉ လႅၼ်ႈမႃးတၢင်းၼႆႉၼႆ ၽၢႆႇတၢင်းၵွင်တပ်ႉဢဵၼ်ႁႅင်းႁူးတီးၵေႃႈ လႆႈမႃးလၢတ်ႈထိုင်လူၺ်ႈလွင်ႈဝႃႈ ႁိူဝ်းၼၼ်ႉပဵၼ်တီႈဢၼ်ထၢင်ႇပိူင်ႈဢိတ်းၼိုင်ႈၼႆၶႃႈဝႃႈ ပဵၼ်ႁိူဝ်းတီႈဢၼ်တၢင်ႇမၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ขีปนาวุธ ဢၼ်တေလႅၼ်ႈၶဝ်ႈၵႂႃႇၼႂ်းမိူင်းသႃႇဢူႇဢႃႇရေႇပီးယႃးၼၼ်ႉၶႃႈ ၼႆၶႃႈဝႃႈၼေႃႈ။ ၵွင်တပ်ႉဢဵၼ်ႁႅင်းႁူးတီးၼႆႉ လႆႈၸႂ်ႉ ขีปนาวุธ ၼႆႉ တူၼ်းတူပ်ႇပၼ်ၶႃႈၼႃႇ ၼင်ႇႁိုဝ် ပေႃးတေလႆႈလူႉၵွႆၵႂႃႇၼႂ်းၼမ်ႉပၢင်ႇလၢႆႇၼၼ်ႉ ၼင်ႇႁိုဝ် ႁိူဝ်းပေႃးတေလႅၼ်ႈဢမ်ႇလႆႈၵႂႃႇၼၼ်ႉ ဢမ်ႇလႅၼ်ႈၵႂႃႇလႆႈၼႃႇၶႃႈၼေႃႈ။ ႁဵတ်းႁႂ်ႈလႆႈၺႃး မၢၵ်ႇလိုဝ်ႈတူၼ်းၼႆႉ ပတ်ႉၶဝ်ႈၵႂႃႇၼႆႉ ပဵၼ်ၽိုၼ်းပဵၼ်ၾႆးၼႆႉ ၾႆးလုၵ်ႉႁုၼ်ႈႁုၼ်ႈ ၼႂ်းၼမ်ႉပၢင်ႇလၢႆႇ ၼႂ်းၼမ်ႉပၢင်ႇလၢႆႇလႅင်ၼၼ်ႉၶႃႈၼႃႇ။ ႁဵတ်းႁႂ်ႈဢၼ်ပဵၼ်တူဝ် ၵူၼ်းဢၼ်ယူႇၼႂ်းႁိူဝ်းၼႆႉ မီးၵူၼ်း ၸိူဝ်ႉၸၢတ်ႈဢီႈသင်လၢႆလၢႆၼႆႉၵေႃႈ ပဵၼ်ၸိူဝ်ႉၸၢတ်ႈ တီႈဢၼ်တၢႆၵႂႃႇၼၼ်ႉၵေႃႈ ပဵၼ်ၵူၼ်းတီႈမိူင်းပႃႇၵိသထၢၼ် သၢမ်ၵေႃႉၼႃႇၶႃႈၼေႃႈ။ ယဝ်ႉၵေႃႈ မီးၵူၼ်းမိူင်းဢိၼ်ႇတူဝ်ႇၼီးသျႃး ၼိုင်ႈၵေႃႉၼႃႇၶႃႈၼေႃႈ။ ၼၼ်ႉၵေႃႈ လိူဝ်သေၼၼ်ႉၵေႃႈ ပဵၼ်ၸဝ်ႈၼႃႈတီႈဢိၵ်ႇထႅင်ႈသွင်ၵေႃႉၼႆႉ ႁူမ်ႈၵၼ်တင်းမူတ်းပဵၼ်ႁူၵ်းၵေႃႉၼႃႇၶႃႈၼေႃႈ။ ၽၢႆႇတၢင်းၵွင်တပ်ႉဢဵၼ်ႁႅင်းႁူးတီးၼႆႉ လႆႈမႃးလၢတ်ႈဝႃႈ ႁဵတ်းသင်လႄႈ ႁဝ်းလႆႈၸႂ်ႉ တရူၼ်းလႄႈ မၢၵ်ႇၶီႇပၼႃးဝုတ်ႉ ပွႆႇလႄႈ ၸတ်းၵၢၼ်ပၼ်ႁိူဝ်းလမ်းၼၼ်ႉၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၽၢႆႇတၢင်းၵွင်တပ်ႉဢွၼ်ႁႅင်းႁူးတီးၼႆႉ မၼ်းလၢတ်ႈဝႃႈ ၶဝ်ဢမ်ႇထွမ်ႇၵႂၢမ်း ၶဝ်ပူၼ်ႉတီႈပၵ်းပိူင်ၶဵတ်ႇၼႂ်းၶဵတ်ႇၵုမ်းၵမ်လႄႈ ထၢင်ႇဝႃႈ ဢၢပ်ႈတေမီးၶူၼ် ဢၢပ်ႈတေမီးတၢင်ႇၶဝ်ႈတၢင်ႇၶွင် ၵဵဝ်ႇၵပ်းလူၺ်ႈလွင်ႈမၢၵ်ႇမိုဝ်းၸိုမ်းယၢင်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ တီႈၶဝ်ႈၵႂႃႇၼႂ်းၵွင်တပ်ႉဢွၼ်ႁႅင်း သႃႇဢူႇဢရႃႇပီးယႃးၼႆၶႃႈၼေႃႈ။ ႁဵတ်းႁႂ်ႈ ၵွင်တပ်ႉႁူးတီးၼႆႉ လႆႈမီးၵၢၼ်ၸတ်းၵၢၼ်ပွႆႇမၢၵ်ႇလႄႈ တရူၼ်းၶဝ်ႈသႂ်ႇ ႁၢဝ်ႈႁႅင်းဝႆႉၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ႁူဝ်ၶေႃႈၶၢဝ်ႇၶဝ်ၼႆႉၵေႃႈ ပဵၼ်တီႈဢၼ် ၵူႈမိူင်းမိူင်းလႄႈ တီႈဢၼ်ငဝ်းလၢႆးၼႂ်းပၢင်တိုၵ်းၼွၵ်ႈမိူင်းၼၼ်ႉ လႆႈသုၵ်ႉယုင်ႈလႄႈ တီႈၵူႈမိူင်းမိူင်းလႄႈ ပၵ်းတႃတူၺ်းယူႇၼၼ်ႉၶႃႈၼႃႇ။ မၼ်းပဵၼ်ငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉၵႃႈ တွၼ်ႈတႃႇၼႂ်းၵွင်တပ်ႉဢွၼ်ႁႅင်းႁူးတီးလႄႈ တင်းၵွင်တပ်ႉဢွၼ်ႁႅင်းသႃႇဢူႇဢရႃႇပီးယႃးၼႆၶႃႈၼေႃႈ လႆႈမီးၵၢၼ်တွပ်ႇတႅၼ်း ပတ်ႉၵၼ်ၵႂႃႇပတ်ႉၵၼ်မႃးၵေႃႈ ဢမ်ႇပႆႇယဝ်ႉပႆႇဝၢႆးၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇၼႆႉၵေႃႈ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ လႆႈဢဝ်မႃးတေႃႇတႆႇ ပိၼ်ႇပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းသေ ႁႂ်ႈပေႃႈမႄႈပီႈၼွင်ႉ FC ၶွင်ၶႃႈႁဝ်း ၵူႈၸဝ်ႈၵူႈတူၼ်ၵူႈပႃး ၼႂ်းမိူင်းတႆးပွတ်းပိုၼ်ႉ ၼင်ႇႁိုဝ်ပေႃးတေလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉၼႆ ၶႃႈၵေႃႈလႆႈဢဝ်မႃး တေႃႇတႆႇပိုၼ်ၽၢဝ်ႇလၢတ်ႈၼႄၼႆၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇတဵၵ်းလၢႆႉ တဵၵ်းသျႄး တဵၵ်းႁိင်ႇ ပၼ် ၵူတ်းႁူဝ်ၸႂ်ပၼ်ၼႆၶႃႈ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈငဝ်းလၢႆးၼွၵ်ႈမိူင်းၼၼ်ႉၼႆၶႃႈၼေႃႈ။ ၶၢဝ်ႇၼႆႉ ၵမ်ႈၼမ်တေပဵၼ်ၶၢဝ်ႇၼွၵ်ႈမိူင်း ငဝ်းလၢႆးၼွၵ်ႈမိူင်းၼႆၶႃႈၼေႃႈ။ ၶႃႈၵေႃႈ မီးၸိူင်ႉႁိုဝ် ၶၢဝ်ႇငၢဝ်းမႂ်ႇမႂ်ႇၸိူင်ႉႁိုဝ် ၶႃႈၵေႃႈတေမႃးႁဵတ်းပဵၼ်ၶလိပ်ႉ ႁိုဝ် ဝီႇတီႇဢူဝ်ႇ ႁႂ်ႈပိၼ်ႇပဵၼ်ၽႃႇသႃႇၵႂၢမ်းတႆးၵႂၢမ်းလၢဝ်ႁဝ်းၼၼ်ႉသေ တေတၢင်ႇလူင်းၵႂႃႇပၼ်ၼႂ်းၶွင်ႉယူႇထုပ်ႉၶွင်ၶႃႈႁဝ်းၼမ်ၼမ် ၼင်ႇႁိုဝ်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၸဝ်ႈၵူႈတူၼ်ၵူႈပႃး ပေႃးလႆႈထွမ်ႇလႆႈငိၼ်း တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ယိၼ်းၸူမ်းၶွပ်ႈၸႂ်ၼႃႇ ၶဝ်ႈမႃးပၼ်ႁႅင်းၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇ